ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ မႅင်းမူၼ်းၶဵဝ် ၸိူၵ်ႈၶီႈ ၽိုင်ႈသမ်ႉၸိူၵ်ႈမွၵ်ႇ ႁေႃးဝႆႉမိူဝ်ႈဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ လပ်းႁူၼိူဝ်ႉ ပိူဝ်ႈတူဝ်ၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ၊ ယၢပ်ႇတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဝၼ်းတၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတ တႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဝၼ်းတၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႇတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဝႃႈႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼၼ်ႉ တင်ႈတႄႇသီႇႁူဝ်တေႃႇပၢႆတိၼ် တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ ၸွင်ႇမၼ်းလႅၵ်ႈလၢႆႈၶၢႆႉမႃး ၵူႈၶိင်ႇၵူႈၶၢဝ်းယၢမ်း ၼၼ်ႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ မီးဢၼ်လႂ်တီႈဝႃႈပဵၼ်ႁဝ်းမီးႁဝ်း ပဵၼ်ႁဝ်း ႁၵ်ႉၼႃႇလိူဝ်ပိူၼ်ႈ တူဝ်ႁဝ်းဢၼ်ဝႃႈၼၼ်ႉ ၵေႃႈ ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းယင်းတေမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇ မၼ်းတေဢမ်ႇယူႇမိူၼ်ၼင်ႇၸိူင်ႉၼႆသေသေ ပေႃးဝႃႈမၼ်းတေထဝ်ႈ ဢသၢၵ်ႈၵႄႇၵႄႇမႃး တၢင်းၸဵပ်းတၢင်းမႆႈၵေႃႈၼမ်မႃး ၵမ်းလိုၼ်းသုတ်းမႃးၼႆႉၵေႃႈ ဢမ်ႇလွတ်ႈတၢင်းတၢႆ။ ၵွပ်ႈပိူဝ်ႈၼၼ်လႄႈ ၵေႃႈႁႂ်ႈႁဝ်းပေႃးႁူႉႁၼ်သၽႃႇဝ သဵတ်ႈၸႃႇတြႃး ဢမ်ႇဝႃႈၽႂ် ႁူႉဝႃႈၵိူတ်ႇၵေႃႈထဝ်ႈ ႁူႉဝႃႈထဝ်ႈၵေႃႈပဵၼ် ႁူႉဝႃႈပဵၼ်ၵေႃႈတၢႆ ဢမ်ႇမီးၽႂ်လွတ်ႈလႆႈ။ လႄႈဝႃႈၼႆႉ မၼ်းပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ တုၵ်ႉၶသဵတ်ႈၸႃႇ တုၵ်ႉၶတႄႉမၼ်းမီးတႄႉ တုၵ်ႉၶ တုၵ်ႉၶ ပေႃးဝူၼ်ႉတူၺ်း တင်ႈတႄႇဢၵျွင်းဝၼ်းလင်မႃး တင်ႈတႄႇဝၼ်းလင် ဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢၼ်ၼိုင်ႈၵေႃႈဢၼ်ၼိုင်ႈဢႃႈ မၼ်းလႆႈတုၵ်ႉၶ။ ဢၼ်ၼႆႉႁဝ်းဝႃႈလွင်ႈတူဝ် ၵေႃႈလႆႈလွင်ႈၸႂ်လူးၼႆၵေႃႈ ပေႃးမိူဝ်ႈပႆႇႁၼ်ၸဵပ်း ပႆႇႁၼ်တုၵ်ႉၶၼၼ်ႉ ၸႂ်ၼႆႉမၼ်းပိဝ်ဢႃႈ။ သင်ဝႃႈဢၼ်ႁဝ်းၼင်ႈတြႃးၼႆႉ ပေႃးယိူၼ်ႉလႆႈတႄႉၵေႃႈ ႁဝ်းၵေႃႈတၢင်ႇ ပေႃးၼင်ႈယူဝ်းယူဝ်းၼႆႉ မၼ်းႁၼ်ၸဵပ်း ၸႂ်မၼ်းၵေႃႈပိဝ် ပေႃးၸႂ်ပိဝ်ၵေႃႈ သမ်ႉပဵၼ်ထိၼမိတ်ႉထ ၶႂ်ႈလပ်းငဝ်ႁဝ်းၼွၼ်းၼႃႇ။ ပေႃးၸႂ်ပိဝ်ပူၼ်ႉတီႈၼႆႉၵေႃႈ မၼ်းၸၢင်ႈဢဝ်ႁဵတ်းတြႃးလႆႈ ၵွပ်ႈၼၼ်လႄႈ တႃႇတေဝူၼ်ႉထတ်းသၢင်လွင်ႈၸႂ်ၼႆႉလႄႈ ဢဝ်ၸႂ်ပဵၼ်ပိူင်လူင်ၼႆႉလႄႈ တတ်းတီႈၸႂ်လႄႈ ဢဝ်ၸႂ်ပဵၼ်ႁႅင်းလူင်ၼႆႉလႄႈ တတ်းတီႈၸႂ်လႄႈ မၼ်းဢမ်ႇငၢႆႈ။ ၸင်ႇဝႃႈ မၼ်းပိုင်ႈဢိင်လိူဝ်သေတူဝ်ၼႆႉ ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ၼႂ်းပႃႇလိႁဝ်းဝႃႈပဵၼ်ယုၵ်ႉၼႆႉ မိူၼ်ႁဝ်းတေႁုင်ၶဝ်ႈ ႁဝ်းတေတင်ႈၼမ်ႉ ႁဝ်းၵေႃႈတေလႆႈပိုင်ႈဢိင်လိူဝ်သေလူမ်းၾႆး ၼင်ႇလႄႈမၼ်းတေၽဝ် ၼင်ႇလႄႈမၼ်းတေတင်ႈ ႁႂ်ႈၼမ်ႉပေႃးလိူတ်ႇ ပေႃးမႆႈ ပေႃးၽူတ်ႉ ၼင်ႇလႄႈၶဝ်ႈတေသုၵ်းၼၼ်ႉၼႆၵေႃႈ ႁဝ်းတေလႆႈပိုင်ႈဢိင်လိူဝ်သေ ထၢတ်ႈလူမ်း ပိုင်ႈဢိင်လိူဝ်သေထၢတ်ႈၾႆး လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ႈၼမ်ႉႁႅင်ႈ ၼႆႉႁဝ်းတေလႆႈပိုင်ႈဢၼ်ၼႆႉ ယႃႇပိုင်ႈၸႂ်ဢၼ်လဵဝ်လႄႈ မီးလွင်ႈတၢင်းယူႇႁဵတ်းၵၢၼ်ယူႇၼႆၵေႃႈ ၵွပ်ႈပိူဝ်ႈၸႂ်ၼႆႉ မၼ်းမီးသႅၼ်ပိူင်ဢႃႈ လၢႆၵေႃႉၵႄႇမၼ်းဢႃႈ ၸူဝ်ႈလဵၼ်ႈမိူဝ်ႈဢွၼ်ၵမ်းလဵဝ်ၵေႃႈ ဢမ်ႇႁူႉၵႂႃႇလႂ်ဢႃႈ ၵႂႃႇပေႃးၸွတ်ႇမူတ်းဢႃႈ ၵမ်းဝူၼ်ႉတၢင်းလင်ဢေႃႈ ၵမ်းပေႃးယဝ်ႉဝူၼ်ႉတၢင်းၼႃႈဢေႃႈ ၵမ်းပေႃးၵေႃႈယဝ်ႉၵေႃႈဝူၼ်ႉၵိုတ်းလိုဝ်ႈၵေႃႈ ပိဝ်ၵႂႃႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ပေႃးတေၵုမ်ႇၵႃႈ ႁႂ်ႈမၼ်းပိဝ်လီလီၼႆ ဢမ်ႇႁူႉ ၼင်ႇလႄႈတေႁႂ်ႈမၼ်းၼိမ်လႆႈ ၸူဝ်ႈၵႅပ်ႉၸူဝ်ႈၶၢဝ်း ၼင်ႇလႄႈမၼ်းတေႁၼ် သၽႃႇဝပိူင်တႄႉ တီႈမၼ်းပဵၼ်ယူႇ ႁႂ်ႈမၼ်းပေႃးတိုၼ်ႇႁူႉတူဝ်ဝႆႉသေႇသေႇၼၼ်ႉ ၸင်ႇဝႃႈ လၢႆးၼင်ႈၼႆႉၵေႃႈ လမ်ႇလွင်ႈလိူဝ်ပိူၼ်ႈတီႈသုတ်းဢႃႈ။ ဢမ်ႇၸႂ်ႈဝႃႈ ၼင်ႈတြႃးၼႆႉ ၼင်ႈပျေႃႇမၼ်းၵေႃႈ ဢမ်ႇၸႂ်ႈ။ ဢေႃႈ ပေႃးၼင်ႈ ပေႃးမၼ်းႁၼ်ၸဵပ်းတႄႉၵေႃႈ ၼင်ႈလႆႈႁိုင်ယူႇ ဢၼ်ၼၼ်ႉ မၼ်းဢမ်ႇၸႂ်ႈပဵၼ်ပိူင်လူင်။ ပေႃးဢမ်ႇႁၼ်ၸဵပ်းၵေႃႈ မၼ်းဢမ်ႇႁၼ်ထမ်းၼၼ်ႉၼႃႇ၊ ဢမ်ႇႁၼ်တုၵ်ႉၶၵေႃႈ ဢမ်ႇႁၼ်တြႃး။ လႄႈ ပေႃးႁၼ်တုၵ်ႉၶ ႁၼ်ၸဵပ်းၵွၼ်ႇၼႃႇ ၸင်ႇတေႁၼ်တြႃး။ ပေႃးဢမ်ႇၶႂ်ႈႁပ်ႉၸဵပ်း ဢမ်ႇၶႂ်ႈႁပ်ႉတုၵ်ႉၶၵေႃႈ ပွင်ႇဝႃႈ ဢမ်ႇၶႂ်ႈႁပ်ႉဢဝ်တြႃး ဢမ်ႇၶႂ်ႈႁပ်ႉဢဝ်ၽြႃးၼၼ်ႉၼႃႇ။ ပေႃးလႆႈႁၼ်ထမ်း ၵေႃႉၼၼ်ႉႁၼ်ၽြႃးၼၼ်ႉၼႃႇ လႄႈဝႃႈ ၵေႃႉလႆႈႁၼ်ၸဵပ်း ၵေႃႉၼၼ်ႉႁၼ်တြႃးၼၼ်ႉၼႃႇ၊ ၵေႃႉလႆႈႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼၼ်ႉၼႃႇ။ ၵူၼ်းႁဝ်းၼႆႉ ပေႃးဢမ်ႇႁၼ်တုၵ်ႉၶၵေႃႈ ဢမ်ႇၵူဝ်တုၵ်ႉၶလူး ဢမ်ႇၶႂ်ႈပူၼ်ႉတုၵ်ႉၶ ၶႂ်ႈတုၵ်ႉၶတိၵ်းတိၵ်းဢႃႈ။ မိူၼ်ၼင်ႇမႅင်းမူၼ်းၼၼ်ႉၼႃႇ မၼ်းၵႂႃႇဝိၼ်ၵိၼ်ယူႇတီႈ ဢၼ်တူႇဢၼ်ၼဝ်ႈ ဢၼ်မဵၼ်ၼႆႉ မႅင်းမူၼ်းၼၼ်ႉ မႅင်းမူၼ်းၶဵဝ်ၼၼ်ႉ။ ၼႂ်းလူၵ်ႈလေႃးၵၼႆႉ မၼ်းဢမ်ႇတၼ်းႁူႉတူဝ်ၼႃႇ ဢၼ်မၼ်းၸိူၵ်ႈ မၼ်းၶႂ်ႈၼူမ်ယူႇ ၶႂ်ႈၵိၼ်ယူႇၼႆႉ မၼ်းပဵၼ်ဢၼ်တူႇဢၼ်ၼဝ်ႈ မၼ်းပဵၼ်ဢၼ်ဝူၺ်ႇဢၼ်ႁၢင်ႈဢၼ်ၸႃႉ။ မၼ်းမိူၼ်ၼင်ႇၶီႈ မၼ်းဢမ်ႇႁူႉၼၼ်ႉၼႃႇ။ ၵူၼ်းႁဝ်းၼႂ်းလူၵ်ႈလေႃးၵၵေႃႈ ၼၼ်ႉၼႃႇၶႃႈ။ ဢၼ်သွၵ်ႈႁႃယူႇ ၶႂ်ႈထွမ်ႇ ၶႂ်ႈႁၼ် ၶႂ်ႈၼူမ် ၶႂ်ႈၵိၼ်ယူႇၼႆႉ မၼ်းပဵၼ်ၵွင်ၶီႈ မၼ်းပဵၼ်ၵွင်တုၵ်ႉၶ လွၼ်ႉလွၼ်ႉ မၼ်းမိူၼ်ၼင်ႇမႅင်းမူၼ်းၶဵဝ် တီႈဢၼ်ၸိူၵ်ႈတွမ် ဢၼ်တူႇဢၼ်ၼဝ်ႈဢၼ်မဵၼ်ၼၼ်ႉၼႃႇ။ ၵူၼ်းႁဝ်းၼႆႉ မၼ်းပဵၼ်ၸိူင်ႉၼၼ်မူတ်းၼႃႇ။ ထၢမ်ဝႃႈ မၼ်းပဵၼ်ပဵၼ်မူတ်း မိူဝ်ႈၶႂ်ႈၼူမ်ၵူၺ်းၼႃႇ။ တီႈတႄႉ မၼ်းပဵၼ်ယၢၼ်ႇသူႇလူင် မၼ်းပဵၼ်ဢၼ်တူႇဢၼ်ၼဝ်ႈဢၼ်မဵၼ် ဢၼ်ဢဵတ်ႇသဵတ်ႇဢၼ်လီ မၼ်းၼူမ်ယဝ်ႉ မၼ်းယဝ်ႉဢႃႈ။ ၼႃႇ တႅမ်ႈၼိူဝ်မိူၼ်ၼၼ်။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းသမ်ႉမိူၼ်ၼင်ႇႁိုဝ်လႃႇ၊ မိူၼ်ၼင်ႇၽိုင်ႈဝႃႈ သွၵ်ႈႁႃၼူမ်မွၵ်ႇဝႃႈ။ မဵဝ်းၽိုင်ႈဢၼ်ဝႃႈၼၼ်ႉ ပေႃးပဵၼ်ၽိုင်ႈတႄႉတႄႉၼၼ်ႉ မၼ်းၵႂႃႇၼူမ်ဢၼ်မဵဝ်းမဵၼ်ၼႃႇ။ ဢၼ်ပဵၼ်လွင်ႈတူႇလွင်ႈၼဝ်ႈ တူၺ်းယဝ်ႉ မၼ်းၼူမ်။ ပေႃးႁဵတ်းၶဝ်ႈႁဵတ်းၽၵ်းၼႆႉ ပေႃးမၼ်းမီးဢႅဝ် သႅဝ်မဵၼ်သႅဝ်သင်ၼႆႉ မႅင်းမူၼ်းမႃး သႅဝ်လွင်ႈသႅဝ်တူႇသႅဝ်ၼဝ်ႈၼၼ်ႉ မၼ်းမႃးၼူမ်ဢႃႈ။ ၵေႃႈလႄႈ ပေႃးပဵၼ်ၽိုင်ႈၼႆႁႃႉ မၼ်းဢမ်ႇၸႂ်ႈ၊ ပေႃးတီႈလႂ်မၼ်းႁွမ် တီႈလႂ်မၼ်းမီးမွၵ်ႇ မၼ်းၵေႃႈၵႂႃႇႁႃၵိၼ်ဢႃႈ။ ပေႃးႁႃၵိၼ်ယဝ်ႉၼႆ မၼ်းၵႂႃႇႁဵတ်းႁင်းမၼ်း။ ၵေႃႈလႄႈ ပေႃးဝႃႈ မၼ်းၵႂႃႇႁဵတ်းႁင်းမၼ်းယဝ်ႉၼႆၵေႃႈ မၼ်းၵေႃႈပဵၼ်ၼမ်ႉၽိုင်ႈမႃး တီႈမၼ်းၵိၼ်မႃးၼၼ်ႉ။ ယဵၼ်ပဵၼ်ၼမ်ႉၽိုင်ႈမႃး မိူၼ်ၼင်ႇၼၼ်ၼင်ႇၵဝ်ႇ။ တြႃးၽြႃးပဵၼ်ၸဝ်ႈၼၼ်ႉၼႆၵေႃႈ လိူၵ်ႈဢဝ်တီႈဢၼ်ႁွမ်မၼ်းၼၼ်ႉၼႃႇ။ ၶွင်ဝႃႈ ၼႂ်းလူၵ်ႈလေႃးၵၼႆႉ မၼ်းၸိူၵ်ႈဢၼ်မဵဝ်း ဢၼ်တူႇဢၼ်ၼဝ်ႈဢၼ်မဵၼ်ၼႃႇ။ ဢၼ်တူႇဢၼ်ၼဝ်ႈဢၼ်မဵၼ်ၼႆႉ ပဵၼ်ႁိုဝ်လႃႇ၊ ၸိူၵ်ႈသဵင်ဢၼ်လီ မၼ်းဢိမ်ႇတိူမ်ၼၼ်ႉၼႃႇ သဵင်လီၼႃႇ။ သဵင်လီၼႆႉ မၼ်းသမ်ႉမီးၽေးမီးၽႆး မၼ်းသမ်ႉမီးယၢၼ်ႇသူႇလူင် ႁဵတ်းႁႂ်ႈႁဝ်းမီးၸႂ်လေႃးၽ မီးၸႂ်တေႃးသ ႁဵတ်းႁႂ်ႈပဵၼ်ၵိလေႇသႃႇ။ တႃႇတေလႆႈသဵင်လီမႃးၼႆၼႆႉၵေႃႈ ဢမ်ႇမိူၼ်ငၢႆႈ တေလႆႈၸႂ်ႉၶၢဝ်းယၢမ်းတႄႉတႄႉၼၼ်ႉၼႃႇ။ တေဝႃႈသူပ်းလွၵ်ႇလၢႆလၢႆ ႁႂ်ႈမၼ်းလႆႈ ယႃႇပေဝႃႈ ဢၼ်တီႈပိူၼ်ႈမႃးႁွင်ႉၽဵင်းႁွင်ႉၵႂၢမ်း ပိူၼ်ႈမႃးႁွင်ႉၵႂၢမ်းပၢၼ်မႂ်ႇပၢၼ်ၵဝ်ႇတိူဝ်ႉ တွၼ်ႈၼၼ်ႉ ပိူၼ်ႈမေႃႁေႃတြႃး မေႃႁေႃးၼႃႇ သဵင်လီၼႃႇၼႆၼႆႉ လႃႈလီႈႁွင်ႉမႃးၵေႃႈ ဢမ်ႇလႆႈလူး ၵမ်းမိူဝ်ႈလဵဝ်ၼႆႉ။ တေလႆႈပိၵ်ႉပၢင်းတႄႉတႄႉၼၼ်ႉၼႃႇ တေလႆႈမီးငိုၼ်းလူႇၼမ်ၼမ်ၵႂႃႇၼႃႇ ပိူၼ်ႈတေမႃးၼေႃႈ။ ဢၼ်ပိူၼ်ႈမီးၸိုဝ်ႈမီးသဵင်ၼၼ်ႉ ပိူၼ်ႈၸႂ်လၢႆလီမႃးၼေႃႈ။ ဢမ်ႇလူဝ်ႇဝႃႈ လွင်ႈတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ တွၼ်ႈၼၼ်ႉ တြႃးလႄႈ ဢၼ်ႁဝ်းၸိူၵ်ႈၶႂ်ႈထွမ်ႇၶႂ်ႈငိၼ်းၼၼ်ႉ မၼ်းၸႂ်ႈတေလႆႈမႃးငၢႆႈငၢႆႈၼေႃႈ။ ႁၢင်ႈတီႈဢၼ်ႁဝ်းႁၼ်ယူႇၼၼ်ႉၵေႃႈ ၼၼ်ႉၼင်ႇၵဝ်ႇ၊ ဢၼ်ႁၢင်ႈလီၼၼ်ႉၼႆႉၵေႃႈ မိူၼ်ၼင်ႇသိူဝ်ႈၽႃႈ ၶူဝ်းၼုင်ႈ ၶူဝ်းဝႆ ၶူဝ်းယွင်ႈ ၶူဝ်းသႂ်ႇႁဝ်း လွင်ႈဢၼ်ၶီႇ ဢၼ်ၸႂ်ႉ ဢၼ်သွႆႁဝ်းၸိူဝ်းၼႆႉ ဢၼ်ႁဝ်းၸိူၵ်ႈၼႆႉ မၼ်းၸႂ်ႈၶွင်ၵႃႈၶၼ်မၼ်းထုၵ်ႇထုၵ်ႇလူး၊ မၼ်းပဵၼ်ဢၼ်ၵႃႈဝႆႉၵူၺ်းဢႃႈ။ ဢၼ်မၢၵ်ႇတႃႁဝ်းႁၼ် ဢၼ်ႁၢင်ႈလီၼၼ်ႉ ဢၼ်ႁဝ်းဝႃႈ လွင်ႈမီးၸႂ်ၼႆႉ ပႆႇဝႃႈတိူဝ်ႉ လွင်ႈဢမ်ႇမီးၸႂ်ၼႆႉၼႃႇ လွင်ႈၼုင်ႈ လွင်ႈဝႆ လွင်ႈယွင်ႈ လွင်ႈၶီႇ လွင်ႈၸႂ်ႉၸိူဝ်းၼႆႉ ပေႃးမၢၵ်ႇတႃႁၼ်သႂ်ႇၵေႃႈ ႁၢင်ႈလီၼႆႉ ၶႂ်ႈလႆႈဢၼ်ၼၼ်ႉ။ ၵူၺ်းၵႃႈ ၵႃႈၶၼ်မၼ်းၼႆႉ သမ်ႉယႂ်ႇလူး။ မိူၼ်ၼင်ႇႁဝ်းၵဵပ်းငိုၼ်းလႆႈ လိူၼ်လႆႈ 1000 2000 ၼႆလႄႈ ႁဝ်းဝႃႈ ပိူင်တႅၵ်ႈမၼ်းၵႃႈ။ ဢၼ်ႁဝ်းၶႂ်ႈလႆႈၼႆႉ ၵႃႈၶၼ်ၵေႃႈ ပဵၼ်မိုၼ်ႇယဝ်ႉၼႃႇ။ ႁဝ်းဝႃႈ ၵႃႈၶၼ်မၼ်း မိုၼ်ႇပၢႆၼႆလႄႈ ႁဝ်းဝႃႈ ပိူင်တႅၵ်ႈမၼ်း။ ဝႆႉဝႃႈ ၵႃႈၶၼ်မၼ်းၼႆႉ 11,000 12,000 ၼႆႉ 20,000 20,000 ပၢႆၼႆႉ ၸိူင်ႉၼႆ ႁဝ်းသမ်ႉၵဵပ်းငိုၼ်းလႆႈဝၼ်း လိူၼ်လႆႈ 1000 2000 ဢၼ်ႁဝ်းၶႂ်ႈလႆႈ ႁႂ်ႈပဵၼ်မိုၼ်ႇပၢႆ 20,000 ပုၼ်ႉၼႃႇ။ ႁဝ်းႁႃထိုင်ပီထိုင်ၸူဝ်ႈၵေႃႈ ဢၼ်ႁဝ်းၸိူၵ်ႈၼၼ်ႉ ႁဝ်းလႆႈမႃး ၵႂႃႇသိုဝ်ႉလႆႈမႃး။ သမ်ႉဝႃႈဢိမ်ႇႁႃႉၼႆ ႁႂ်ႈဢိမ်ႇၼင်ႇၵဝ်ႇ မၼ်းသမ်ႉပဵၼ်မႂ်ႇယူႇတိၵ်းတိၵ်းလူး ဢၼ်ၸႂ်ႉဢၼ်သွႆၼၼ်ႉ ၶႂ်ႈလႆႈယူႇတိၵ်းတိၵ်းၼႃႇ။ လူဝ်ႇၶတ်းၸႂ်ႁႃထႅင်ႈၼၼ်ႉၼႃႇ။ ဢၼ်ၼႆႉမၼ်း လွင်ႈတၢင်းဢၼ်ႁဝ်းႁၼ်ၵႂႃႇ ဢၼ်ႁဝ်းလႆႈငိၼ်းၵႂႃႇၼၼ်ႉ မၼ်းႁဵတ်းႁႂ်ႈႁဝ်းတုၵ်ႉၶၸွမ်းဢႃႈ။ တုၵ်ႉၶသိုဝ်ႈၼႃႇ ႁဝ်းႁဵတ်းၵၢၼ်တင်းပီတင်းလိူၼ်ၼႃႇ ၵေႃႈၸူဝ်ႈတေလႆႈငိုၼ်းမႃး ဢၼ်ႁဝ်းၶႂ်ႈလႆႈၼၼ်ႉ ၵေႃႈဝူၼ်ႉတူၺ်းဢၼ်ၼႆႉ ဢိတ်းဢိတ်းၵွၼ်ႇၼႃႇ။ ဢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ပႆႇဝႃႈတိူဝ်ႉ ဢၢႆႁွမ်ဢၢႆမဵၼ်ၸိူဝ်းၼႆႉ မိူၼ်ၵၼ်မူတ်းၼႃႇ။ ဢၢႆႁွမ်ဝႃႈ ဢၼ်လီၵိၼ်ဝႃႈ ဢၼ်လီၼုင်ႈလီဝႆဝႃႈ ၸိူဝ်းၼႆႉ ဢၼ်ၸိူၵ်ႈၸႂ်ၼႃႇ ၸိူဝ်းၼၼ်ႉၼႃႇ မၼ်းပဵၼ်ၸူၼ်မူတ်းမူတ်းဢႃႈ။ ၸူၼ်တၢင်းႁူ ၸူၼ်တၢင်းတႃ ၸူၼ်တၢင်းႁူးလင် ၸူၼ်တၢင်းသူပ်း ၸူၼ်တၢင်းတူဝ် ၸူၼ်တၢင်းၸႂ် ႁဵတ်းၵၢၼ်တင်းပီတင်းၸူဝ်ႈ ၵႂႃႇၸၢႆႇဝၼ်းလဵဝ် ယဝ်ႉမူတ်းၼႃႇ။ ႁဵတ်းၵၢၼ်ပဵၼ်ပီပီ မၢင်ၵေႃႉႁဵတ်းၵၢၼ်ပဵၼ်လိူၼ်ၼႆလႄႈ ပေႃးငိုၼ်းလိူၼ်ဢွၵ်ႇမႃးၼႆၵေႃႈ လႆႈငိုၼ်းလိူၼ်ယဝ်ႉၼႆၵေႃႈ ၵႂႃႇၸၢႆႇဝၼ်းလဵဝ်ယဝ်ႉလူး။ ၵေႃႈဝူၼ်ႉတူၺ်းဢႃႈ ၼႆ ၽြႃးပဵၼ်ၸဝ်ႈတႅၵ်ႈၼိူင်းဝႃႈ ၵူၼ်းၼႂ်းလူင်လေႃးၵႃႉၼႆႉ မၼ်းဢမ်ႇႁူႉၼႆႉ မၼ်းမိူၼ်ၼင်ႇ မႅင်းမူၼ်းၼႆႉ မၼ်းဢမ်ႇႁူႉဝႃႈ ၶီႈၼႆႉမၼ်းမဵၼ်ၼႆ မၼ်းၵေႃႈၵႂႃႇႁႃတီႈမၼ်းမဵၼ်ၼႃႇ။ ၵွပ်ႈပိူဝ်ႈမၼ်းၸိူၵ်ႈၼႃႇ မၼ်းၵေႃႈဝႃႈမၼ်းႁွမ်ႁင်းမၼ်း။ ပေႃးဢၼ်ႁဝ်းတူၺ်းမၼ်းၼႆႉ ႁဝ်းႁူႉဝႃႈ ႁဝ်းၶၼ်မၼ်းပဵၼ်ၶီႈၼႃႇ ပေႃးၵူၼ်းတူၺ်းၼႆႉ မၼ်းၵေႃႈတွမ်တီႈဢၼ်တူႇဢၼ်ၼဝ်ႈ တွမ်ဢမ်ႇၵႃးၼႆႉ သမ်ႉၵႂႃႇၶႆႇသႂ်ႇထႅင်ႈၼၼ်ႉၼႃႇ။ ပဵၼ်ၼွၼ်ပဵၼ်သင် ႁဝ်းႁၼ်ယူႇၸိူင်ႉၼၼ်။ မႅင်းမူၼ်းၼႆႉ မၼ်းလႄႇႁႃႁဵတ်းၸိူင်ႉၼၼ်သေႇသေႇၼႃႇ။ မၼ်းယဝ်ႉဢမ်ႇသုတ်းၼႃႇ။ ပေႃးလဵဝ်မႅင်းမူၼ်းဝႃႈ ၵူၼ်းႁဝ်းၼႂ်းလူင်လေႃးၵႃႉၼႆႉ ၼင်ႇၼၼ်ၼင်ႇၵဝ်ႇဝႃႈ ပေႃးတိုၵ်ႉသေႃးႁႃယူႇၼႂ်းလေႃးၵႃႉၼႆႉ ၶႂ်ႈမူၼ်ႈၶႂ်ႈပျေႃႇၼႂ်းဢႃႇယုင်ႇၵႃႇမၵုင်ႇၼၼ်ႉၼႆႉ မၼ်းမိူၼ်ၼင်ႇမႅင်းမူၼ်းလႄႇႁႃ ၵိၼ်ဢၼ်တူႇဢၼ်ၼဝ်ႈ လႄႇႁႃၵိၼ်ဢၼ်ဝႆႉဢၼ်ႁၢင်ႈၼၼ်ႉ မၼ်းမိူၼ်ၼင်ႇမႅင်းမူၼ်းဝႃႈ ပိူင်တႅၵ်ႈမၼ်း။ ဢၼ်ၼၼ်ႉမႃးႁဵတ်းၵၢၼ်တြႃးၼႆႉ မၼ်းမိူၼ်ၼင်ႇၽိုင်ႈဝႃႈ လိူၵ်ႈဢဝ်လိၼ်မွၵ်ႇမၼ်းဝႃႈ ၵိၼ်ၼမ်ႉဢရသႃႇမွၵ်ႇမၼ်းဝႃႈ။ ယဝ်ႉၵေႃႈ ပိူဝ်ႈၼၼ်လႄႈ မၼ်းမီးၽေးမီးၽႆးသင်ၼၼ်ႉၼႃႇ ဢၼ်ႁဝ်းမႃးႁႃတြႃးၼႆႉ မဵဝ်းဢၼ်ပိူၼ်ႈယိူၼ်ႉလႆႈၼႆႉ ႁဝ်းၽိုၵ်းတေလႆႈယိူၼ်ႉ။ ၵူၼ်းႁဝ်းၼႂ်းလူင်လေႃးၵႃႉၼႆႉ မၼ်းၶႂ်ႈတုၵ်ႉၶလူး၊ မၼ်းၶႂ်ႈႁၼ် ၶႂ်ႈထူပ်းလူး ဢၼ်ၸဵပ်းဢၼ်ၵူၼ်ႉၶိုၼ်ႈၼႆႉ၊ မၼ်းၶႂ်ႈယိၼ်းလူး ဢၼ်ဝႃႈၵိူတ်ႇထဝ်ႈပဵၼ်တၢႆၸိူဝ်းၼႆႉ။ မၼ်းၶႂ်ႈႁၢင်ႈလီယူႇ ၶႂ်ႈၼုမ်ႇယူႇသေႇသေႇ ၶႂ်ႈယူႇလီယူႇသေႇသေႇ ဢမ်ႇၶႂ်ႈတၢႆႁႂ်ႈပွၵ်ႈဢႃႈ၊ တိုၼ်းဢမ်ႇၶႂ်ႈၽၢတ်ႇဢႃႈ။ တႃႇတေလႆႈၽၢတ်ႇယၢၼ်ၵၼ်ၼႆႉ တိုၼ်းဢမ်ႇမုင်ႈမွင်းၶႂ်ႈၽၢတ်ႇဢႃႈ။ ပေႃးႁၵ်ႉၵၼ်ယဝ်ႉၵေႃႈ ပေႃးလႆႈယူႇၸမ်ၵၼ်ယဝ်ႉၵေႃႈ ၼႂ်းလေႃးၵႃႉၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ။ ပေႃးၼႂ်းလေႃးၵုတ်ႉတရႃႇဝႃႈၼႆႉ မၼ်းသမ်ႉဝႃႈၸိူင်ႉၼၼ်ၼႃႇ။ ယႃႇပေယူႇလူင်တူဝ်လိူင်ႇၶိင်းၼႃႇၼႆ ၵိူတ်ႇမႃးၵေႃႈတေထဝ်ႈဢႃႈ။ ယႃႇပေထၢင်ႇတူဝ်ၸဝ်ႈၵဝ်ႇၼႆႉ တိုၵ်ႉၼုမ်ႇတိၵ်းတိၵ်း။ ပေႃးယဝ်ႉ ယေႃးၵႃႇဢဝ်လီမႃး ယေႃးၵႃႇလၢႆၸိူဝ်ႉလၢႆလွင်ႈဢႃႈ မၼ်းတေမႃးလွႆးလွႆးဢႃႈ မႃးတိၵ်းတိၵ်းဢႃႈ။ ၵမ်းလိုၼ်းသုတ်းမႃးၼႆႉ ဢမ်ႇပူၼ်ႉလႆႈဢႃႈ တၢင်းတၢႆၼႆႉ ဢမ်ႇၵူဝ်ဢႃႈ ဢေႃႈ ၸိူင်ႉၼၼ်။ ၵိူတ်ႇထဝ်ႈပဵၼ်တၢႆၼႆႉ ၶႂ်ႈၵိူတ်ႇၶႂ်ႈထဝ်ႈ ၶႂ်ႈပဵၼ်ၶႂ်ႈတၢႆ တီႈတီႈၶႃႈၼႆႉ။ ပေႃးတြႃးၼႆႉ မၼ်းဝႃႈၸိူင်ႉၼၼ်ၶႃႈ။ ဢရိယသဵတ်ႈၸႃႇ တုၵ်ႉၶသဵတ်ႈၸႃႇ မၼ်းပဵၼ်ၵွင်တုၵ်ႉၶလူင်ၼၼ်ႉ။ ၸူမ်းႁပ်ႉဝၼ်းၵိူတ်ႇ ၸူမ်းႁပ်ႉဝၼ်းတၢႆ၊ ၸူမ်းႁပ်ႉလိူၼ်ၵိူတ်ႇ ၸူမ်းႁပ်ႉလိူၼ်တၢႆ၊ ၸူမ်းႁပ်ႉပီၵိူတ်ႇ ၸူမ်းႁပ်ႉပီတၢႆ။ ဢၼ်ႁဝ်းလႆႈႁဵတ်းဝၼ်းၵိူတ်ႇ လိူၼ်ၵိူတ်ႇ ပီၵိူတ်ႇႁဝ်းၸိူဝ်းၼၼ်ႉ ပဵၼ်ႁူမ်ၸူမ်းၸူမ်း ယုၵ်ႉယုၵ်ႉၽူဝ်ၽူဝ်ၼၼ်ႉ။ တီႈတႄႉ ႁဝ်းႁူမ်ၸူမ်းဝၼ်းတၢႆဢႃႈ၊ ႁူမ်ၸူမ်းဝၼ်းတၢႆၸိူဝ်းလႃႇ။ ပေႃးၶူပ်းလွပ်ႈဢႃႇယုႁဝ်းၼႆႉၵေႃႈ ဢသၢၵ်ႈၵႄႇယဝ်ႉၼႃႇ။ ႁူႉဝႃႈ မၼ်းတေဝၢႆႇၶဝ်ႈၵႂႃႇၸူးတၢင်းတၢႆၵႅၼ်ႇၼႃႇ၊ လိူဝ်သေတၢင်းတၢႆၼႆႉ မၼ်းတေမီးဢၼ်လႂ်ထႅင်ႈ။ ၵွပ်ႈပိူဝ်ႈၼၼ်ၼႆႉ ၵူၼ်းၼႂ်းလူၵ်ႈလေႃးၵ ဢဝ်လေႃးၵၼႆႉ လေႃးၵုတ်ႉတရႃႇဝႃႈၼႆႉ မၼ်းပိူင်ႈၵၼ်ၶႃႈလႄႈလီ။ လေႃးၵဝႃႈၼႆႉသမ်ႉ ထဝ်ႈၵႃႈႁိုဝ် ဢသၢၵ်ႈယိုၼ်းယၢဝ်းၵႃႈႁိုဝ် ၼႆႉသမ်ႉလီၸႂ်ၶႃႈၼၼ်ႉၼႃႇ။ ၵူၼ်းၼႂ်းလေႃးၵၼႆႉ ဢူဝ်ႈ ဢႃႇယုမီးပဵၼ်ပၢၵ်ႇ ပၢၵ်ႇသိပ်း ပၢၵ်ႇသၢဝ်းၼၼ်ႉၼႃႇ။ မၼ်းၵေႃႈလိူဝ်ၸႂ်ယူႇဢႃႈ။ ပေႃးမွၵ်ႈၶႃႈၼၼ်ႉတႄႉၵေႃႈ တေႃႈၼင်ႇမိူဝ်ႈလဵဝ်တႄႉ ႁဝ်းဝႃႈ 70-80 ၵေႃႈ ၶႂ်ႈလိူဝ်ၸႂ်ဢဝ်ဢႃႈ။ ပေႃးပဵၼ်ပၢၵ်ႇပုၼ်ႉၵေႃႈ တေႁဵတ်းႁိုဝ်လႃႇ။ တူဝ်ႁဝ်းယင်းဢမ်ႇထိုင်ပၢၵ်ႇၼႆႉ ႁဝ်းၶိုၼ်ႈၶိုၼ်ႈလူင်းလူင်းၵၼ်ၼႆႉၵေႃႈ ႁဝ်းပေႃးၶႂ်ႈၶၢင်းဢဝ်ၼႃႇ။ ႁဝ်းပေႃးၶႂ်ႈပွင်ႉၶႂ်ႈၶၢင်းဢဝ်ၼႃႇ တေဝႃႈႁိုဝ်ထႅင်ႈ။ ပေႃးထဝ်ႈမႃးၼၼ်ႉ တေတၢၼ်ႇႁိုဝ်။ ပေႃးဢႃႇယု 50-60 မႃးၼႆႉ တေတၢၼ်ႇႁိုဝ်။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈတေပဵၼ်မိူၼ်ၼင်ႇၼၼ်ၼင်ႇၵဝ်ႇ။ ဢႃႇယုႁဝ်းၼႆႉ မၼ်းႁူႉဝႃႈ မၼ်းတေဝၢႆႇၶဝ်ႈၵႂႃႇၸူး မၼ်းတေၶိုၼ်ႈၸၼ်ႉယူႇတိၵ်းတိၵ်းၼၼ်ႉၼႃႇ။ ၶိုၼ်ႈၸၼ်ႉသင်လႃႇၼႆ ၶိုၼ်ႈၸၼ်ႉၵူၼ်းထဝ်ႈဢႃႈ။ မၼ်းတၢင်းၼႆႉပဵၼ်ၵူၼ်းၼုမ်ႇ ၼုမ်ႇမၼ်းၵေႃႈထဝ်ႈဢႃႈ။ ပေႃးထဝ်ႈၶိုၼ်ႈၸၼ်ႉၵူၼ်းပဵၼ်ဢႃႈ။ ပေႃးပဵၼ်ဢႃႈ ၶိုၼ်ႈၸၼ်ႉၵူၼ်းတၢႆဢႃႈ။ ႁဝ်းလႆႈၶိုၼ်ႈၸၼ်ႉၵူႈဝၼ်း ၵူႈဝူင်ႈ ၵူႈလိူၼ် ၵူႈပီဢႃႈၼႆႉ။ ၽႂ်ယုၵ်ႉယုၵ်ႉ ႁဝ်းတိုၼ်းၶိုၼ်ႈႁင်းၵူၺ်းၼၼ်ႉၼႃႇ။ ၶိုၼ်ႈၸၼ်ႉၵူၼ်းထဝ်ႈ ၶိုၼ်ႈၸၼ်ႉၵူၼ်းပဵၼ် ၶိုၼ်ႈၸၼ်ႉၵူၼ်းတၢႆ ပဵၼ်ၸိူင်ႉၼႆတိၵ်းတိၵ်းၼႃႇ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈဝႃႈ မၼ်းမိူၼ်ၼင်ႇၽိုင်ႈၼႆဝႃႈ မၼ်းလိူၵ်ႈႁႃၵိၼ်တီႈဢၼ်ႁွမ်ၵူၺ်းၼႆဝႃႈ ဢၼ်ပဵၼ်မွၵ်ႇ ဢၼ်မီးမွၵ်ႇမီးသင် မဵဝ်းဢၼ်ႁွမ်ၼၼ်ႉၼႃႇ မၼ်းၵႂႃႇၸူးၵိၼ်ၼမ်ႉ တီႈဢၼ်မီးၼႂ်းၵႅၼ်ႇမွၵ်ႇၼၼ်ႉၼႃႇ။ ပေႃးၸူးၵိၼ်ယဝ်ႉၼႆ သမ်ႉၵႂႃႇႁဵတ်းႁင်းမၼ်း ၵႂႃႇႁဵတ်းႁင်းမၼ်းၼႆႉ ပဵၼ်ၽိုင်ႈ ယူႇလႃႇလႄႈ ၶီႈၽိုင်ႈၼႆႉ ၼမ်ႉၽိုင်ႈၼႆႉ ၸိူင်ႉၼႆ မၼ်းပဵၼ်ယႃႈယႃ ၼႂ်းၽြႃးပဵၼ်ၸဝ်ႈၵေႃႈ ဝၢင်းၶႂၢင်ႉပၼ်ယူႇ ပုၼ်ႈတႃႇ သင်ႇၶႃႇရႁၢၼ်း တီႈဢၼ်ဢဝ်သိၼ်ဢဝ်တြႃးၼၼ်ႉ ၼမ်ႉၽိုင်ႈၼႆႉ ပၼ်ၵိၼ်ယူႇ။ ယဝ်ႉၵေႃႈ မၢၵ်ႇၶမ်ပွမ်ၸိူဝ်းၼႆႉ ပဵၼ်ယႃႈယႃဝႃႈ ယူႇလၢႆလႄႈ ဢၼ်ပိူၼ်ႈ ၸဝ်ႈဢၼ်ပိူၼ်ႈယူႇၼႂ်းထိူၼ်ႇၼႂ်းပႃႇၼႆႉ ပိူၼ်ႈၵႆႉဢဝ်မၢၵ်ႇၶမ်ပွမ် ၸေႈၼမ်ႉၽိုင်ႈၼၼ်ႉၼႃႇ။ ပေႃးတွင်ႉမႆႈတွင်ႉသင်မႃးၼႆႉ လႃႈဝၼ်းမႃး ပိူၼ်ႈဢဝ်ႁဵတ်းယႃ ပိူၼ်ႈၵိၼ်ပဵၼ်ယႃထၢႆႇလီ။ ၶမ်ပွမ်ၼႆႉ တွင်ႉၵေႃႈလီ။ မိူၼ်ၼင်ႇ ၼမ်ႉၽိုင်ႈၼၼ်ႉၼႆႉၵေႃႈ ဢၼ်ၵူႈပွၵ်ႈၼႆႉ သင်ႇၶႃႇ ထုတၢင်ႇၵဝၼႆႉ ပိူၼ်ႈတေၸွမ်းထိူၼ်ႇၼႃႇ မၢင်ပွၵ်ႈမၼ်းမီးဝၢၼ်ႈၼႃႇ မိူဝ်ႈ တီႈလႂ်ၵဵပ်းမၢၵ်ႇမႆႉၵိၼ်ၵေႃႈ ဢမ်ႇလႆႈၽိတ်းဢႃႈ။ ပေႃးဢမ်ႇၸႂ်ႈၶိင်ႇၶႃႈၶၢဝ်းယၢမ်းမၼ်းၼႃႇ မၼ်းမီးဝႆႉၼိူဝ်တူဝ်မၼ်း တီႈလႂ်ဝိတ်းၵိၼ်ၵေႃႈ ဢမ်ႇလႆႈဢႃႈ။ ၼႆႉ ပေႃးပိူၼ်ႈမႃးလူႇၵေႃႈ ဢမ်ႇၸၢင်ႈဢဝ်ၵိၼ်ၼင်ႇၵဝ်ႇဢႃႈ။ ၵူၺ်းၵႃႈ ၼမ်ႉၽိုင်ႈၼႆႉ ၽြႃးပဵၼ်ၸဝ်ႈပၼ်ၶႂၢင်ႉ မၢင်ၵေႃႉၼႆႉ ဢိုပ်းၶဝ်ႈတင်းဝၼ်းၼႃႇ ပဵၼ်ဝၼ်း 2 ဝၼ်း 3 ဝၼ်းၼႃႇ မၼ်းၵေႃႈႁႃတြႃးၼႆႉ ဢမ်ႇၸၢင်ႈႁဵတ်းႁိုဝ် ၵိၼ်ၼမ်ႉၽိုင်ႈ ဢဝ်ၼမ်ႉၽိုင်ႈသႂ်ႇၼမ်ႉမႆႈတူမ်ႈ ပေႃးၵိၼ်ယဝ်ႉၵေႃႈ တွင်ႉၵေႃႈဢမ်ႇပေႃးမႆႈ မၼ်းသၵ်ႉသၢႆၼၼ်ႉၼႃႇ။ မၢၵ်ႇၶမ်ပွမ်ၸိူဝ်းၼၼ်ႉ ပဵၼ်ယႃႈယႃ ဢၼ်ၼႆႉၼႆႉ ၽြႃးပဵၼ်ၸဝ်ႈၶႂၢင်ႉပၼ်ယူႇ။ ယၢင်ႇၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ မၼ်းမိူၼ်ၽိုင်ႈဢႃႈ တီႈမၼ်းႁႃမွၵ်ႇ ႁႃပဵၼ်လွၼ်ႉပဵၼ်ၵႅၼ်ႇမၼ်းၼႃႇ။ မၼ်းၸၢင်ႈပဵၼ်ၽေးပဵၼ်ၽႆးလူး ဢၼ်ႁၼ်တြႃးၼႆႉ ႁႃတြႃးၼႆႉ မၼ်းၸၢင်ႈၵႂႃႇႁႃပႅတ်ႈၽႆးၼႃႇ။ ႁဝ်းမႃးယၢပ်ႇႁႃတြႃး ဝူၼ်ႉႁႃတြႃးၼႆႉ ၸႂ်လူဝ်ႇလႆႈမီးလွင်ႈတၢင်း ယၢပ်ႇၽိုတ်ႇၶၢၼ်ၸႂ်သင် ႁဝ်းလူဝ်ႇမီးလွင်ႈတၢင်းႁတ်းႁၢၼ်ၼႆႉၼႃႇ။ မီးဝၼ်းပိူၼ်ႈ ႁႃပၢႆးမၢၵ်ႈမီးၼႆႉ မၼ်းမီးတၢင်းယၢပ်ႇၽိုတ်ႇဢႃႈ။ တီႈမၼ်းမိူၼ်ၸႂ်ၼႆႉ မၼ်းမီးဢႃႈ။ ယၢင်ႇၵေႃႈ မၼ်းမိူၼ်ၸႂ်ဢႃႈ။ ပေႃးၵႃႈ ပေႃးႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇမီးလွင်ႈတၢင်းယိူၼ်ႉဢၼ်ၼိုင်ႈလႄႈ သမ်ႇမႃႇဝႃႇယႃႇမ ဢၼ်ဝႃႈၼၼ်ႉ ဢထိထၢၼ်ႇ ဢၼ်ဝႃႈၼၼ်ႉ ဢၼ်ၼၼ်ႉပဵၼ်ၶေႃႈလမ်ႇလွင်ႈ ႁႂ်ႈပိူၼ်ႈသဵင်ႈသဵင်ႈ ၼႂ်းသဵၼ်ႈတၢင်းဢၼ်ႁဝ်းတေသိုပ်ႇယၢင်ႈၵႂႃႇၼၼ်ႉ။ မိူၼ်ၼင်ႇႁဝ်းၼင်ႈတြႃးယဝ်ႉၼႆၵေႃႈ ပေႃးႁဝ်းၼင်ႈ တၢင်ႇဢဝ်ၼႆၵေႃႈ ႁဝ်းယႃႇပေဢဝ်လူင်းၼၼ်ႉၼႃႇ ၼႂ်းၶၢဝ်းတၢင်း2 ၸူဝ်ႈမူင်းၼႆႉ။ ပေႃးႁဵတ်းၸိူင်ႉၼႆ ၼႆႉတီႈၼႆႉ ၼိုင်ႈ ၸႂ်ႁဝ်းၵေႃႈတေၼိမ်၊ သွင်မႃးၼႆႉ လွင်ႈတၢင်းယိူၼ်ႉႁဝ်းၵေႃႈတေၼမ်သၢမ်မႃးၼႆႉၵေႃႈ လွင်ႈတၢင်းႁတ်းႁဝ်းၵေႃႈ တေၼမ်ၶိုၼ်ႈၼႃႇ။ လွင်ႈတၢင်းၶႂ်ႈလပ်းၶႂ်ႈၼွၼ်းၵေႃႈ ဢမ်ႇမီး။ ပေႃးမၼ်းႁၼ်ၸဵပ်း ႁၼ်တုၵ်ႉၶလီလီယဝ်ႉ မၼ်းၶႂ်ႈလပ်းဢႃႈ ၶႂ်ႈၼွၼ်းဢႃႈ။ ပေႃးမၼ်းႁၼ်ၸဵပ်း ႁၼ်တုၵ်ႉၶလီလီၵေႃႈ ၸႂ်ၼႆႉမၼ်းပိဝ်ဢႃႈ။ ဢၼ်ၸႂ်ပိဝ်ၼႆႉ လီၵူဝ်လိူဝ်ပိူၼ်ႈ။ ၵွပ်ႈပိူဝ်ႈႁဝ်းတေၵႂႃႇလႄႇ လဵၼ်ႈတတ်းၸွမ်းၸႂ်ၼႆႉ မၼ်းပေႉလႆႈလႃးလႃး။ၸင်ႇဝႃႈ မိူၼ်ၼင်ႇၽိုင်ႈ ႁၼ်မွၵ်ႇဢၼ်ဝႃႈၼၼ်ႉ ပဵၼ်ႁၢင်ႈလႃႈ၊ ႁၼ်တုၵ်ႉၶ ႁၼ်ၸဵပ်းၼၼ်ႉၼႃႇ။ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ်၊ ႁၼ်ၸဵပ်းၵႅၼ်ႇတူင်ႉတွၼ်ႈၼႄးသၢၼ်ႇၼႃႇ။ မၼ်းမိူၼ်ၼင်ႇၽိုင်ႈၵႂႃႇလိူၵ်ႈဢဝ်ၵိၼ်တီႈမွၵ်ႇမၼ်း။ ဢၼ်ၼႆႉ မၼ်းၸၢင်ႈပဵၼ်ၽေးပဵၼ်ၽႆး ပဵၼ်တၢင်းၽိတ်းပႆႇလူး။ လႄႈ ပေႃးဢဝ်ႁူလေႃးၵ တႃလေႃးၵ ႁူလင် သူပ်း တူဝ် ၸႂ်လေႃးၵ ဝႃႈၼႆႉ မၼ်းပဵၼ်တၢင်းၽိတ်းမူတ်းမူတ်းဢႃႈ။ မၼ်းပဵၼ်ဢပျတ်ႈသဵင်ႈသဵင်ႈ။ ဢပျတ်ႈၼႆႉ ဢႃႇယုၵမ်ႇမၵုင်ႇမီးမိူဝ်ႈဢိင်မိူဝ်ႈတိူၵ်ႈ။ ၵေႃႈဢဝ်ၼႂ်းလေႃးၵုတ်ႉတရႃႇဝႃႈၼႆႉ သတိဢၼ်မၼ်းၸဵပ်းၼႆႉ မၼ်းၵေႃႈယင်းတိုၵ်ႉႁႃယူႇ တိုၵ်ႉယူႇႁၼ်ယူႇ တိုၵ်ႉလူဝ်ႇလႆႈႁူႉၸၵ်းယူႇ။ မဵဝ်းဢၼ်ပိူၼ်ႈၶႂ်ႈႁႃ ၶႂ်ႈႁၼ် ၶႂ်ႈႁူႉၼႃႇ ၼႂ်းလေႃးၵၼႆႉ။ ပေႃးလႆႈယိၼ်းၵူၺ်းၵေႃႈ မၼ်းၵေႃႈၶႂ်ႈလႅၼ်ႈၼေႃႈ။ ၼင်ႈတြႃးၼႆႉ ၸဵပ်းၼႃႇဝႃႈၼႆ။ ဢႃႈ ပေႃးၸဵပ်းႁၼ် တေၼင်ႈႁဵတ်းသင်ဢႃႈၼႆ ၸိူင်ႉၼၼ် လုၵ်ႉလႅၼ်ႈပၢႆႈမူတ်းဢႃႈ။မၼ်းသမ်ႉပဵၼ်ၸိူင်ႉၼၼ်တႄႉယဝ်ႉ မၢင်ၵေႃႉၼႆႉ ပေႃးထိုင်ၶိင်ႇၶၢဝ်းယၢမ်းမႃးၼႆႉ ပေႃးတေထိုင်ၶိင်ႇၶၢဝ်းယၢမ်းၼင်ႇဝႃႈ မၼ်းဢဝ်သွင်ႇၼၼ်ႉၼႃႇ။ မၢင်ၵေႃႉလႆႈယိၼ်းၶၢဝ်ႇ ၼႃႇဝႃႈ ပိူၼ်ႈႁဵတ်းတြႃး ဢလူဝ်း မၼ်းၸဵပ်းၼႃႇၼႆႉ ပေႃးလႆႈယိၼ်းၸိုဝ်ႈၼႆႉ ပေႃးၵူဝ်ၼႃႇ တေဝႃႈႁိုဝ်ထၢင်ႇ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးဢဝ်မၢၵ်ႇတႃၼိူဝ်ႉတူၺ်းၵေႃႈ ပေႃးဢမ်ႇမီးမၢၵ်ႇတႃတြႃး ဢမ်ႇမီးဝႃႇသၼႃႇ ပေႃးဢမ်ႇၶႂ်ႈပူၼ်ႉလွင်ႈတၢင်းတုၵ်ႉၶၼႆႉတႄႉၵေႃႈ ၸွင်ႇဝႃႈ ပေႃးၶႂ်ႈပူၼ်ႉတုၵ်ႉၶၼႆႉ ႁဝ်းလူဝ်ႇႁူႉၸၵ်းတုၵ်ႉၶ။ ႁဵတ်းၸိူင်ႉႁိုဝ် ႁဝ်းတေယူႇၸွမ်းမၼ်းလႆႈ။ မိူၼ်ၼင်ႇၼမ်ႉလႄႈၼမ်ႉမၼ်းၼႃႇ မၼ်းယူႇၸွမ်းၵၼ်သေတႃႉၵေႃႈ ဢမ်ႇတိတ်းၵၼ်ၼေႃႈ။ ၵွပ်ႈသင်လႃႇ ၽႂ်ပၢႆႈၸိူင်ႉႁိုဝ်ပၢႆႈဝႃႈ ဢမ်ႇပူၼ်ႉလႆႈ။တုၵ်ႉၶၼႃႇ မိူၼ်ငဝ်းလႅၼ်ႈၸွမ်းၵူၼ်းႁဝ်းၼႆႉ တီႈၵႃႈ ႁဝ်းတေၵႂႃႇပၢႆႈၵႂႃႇတီႈလႂ် တိုၼ်းၵူၼ်း။ ပေႃးႁဝ်းမေႃၽိုၵ်းဝႆႉၼႆ ၸႂ်မၼ်းတေပဵၼ် တေႃးသ လေႃးၽ မေႃးႁ မႃႇၼ မႃးၼႆႉ မၼ်းတေဢွၼ်ႁဝ်းလူင်းတၢင်းတႂ်ႈ။ ပေႃးႁဝ်းၽိုၵ်းဝႆႉလီလီ ၸင်ႇဝႃႈ ႁဝ်းၽိုၵ်းဝႆႉၼမ်ၵႃႈႁိုဝ် ယိူၼ်ႉလႆႈၼမ်ၵႃႈႁိုဝ် ႁၼ်ၸဵပ်းႁၼ်တုၵ်ႉၶၼမ်ၵႃႈႁိုဝ်ၼႆၵေႃႈပေႃးယဝ်ႉ ပေႃးႁဝ်းယိူၼ်ႉယိူၼ်ႉၼႆၵေႃႈ မၼ်းတူၺ်း ပေႃးၸႂ်ႁဝ်းၼႄမႃးၸိူင်ႉၼႆၼႆႉ မၼ်းၸဵပ်းတၢၼ်ႇႁိုဝ်ၵေႃႈ ႁဝ်းဝၢင်းပႅတ်ႈၼႃႈတႃၼႆႉၵေႃႈ ယူႇယူႇမၼ်းတူၺ်း ဢၼ်တီႈမၼ်း တူၺ်းယၢပ်ႇဢၼ်ဝႃႈၼၼ်ႉ ၸႂ်ႁဝ်းပိဝ်ၼႃႇ မၼ်းဝၢင်းၵၢင်ၵၢင် မၼ်းပဵၼ်ဢၼ်ၼိုင်ႈဢၼ်လဵဝ်ဢႃႈ။တိုင်ႇၸဵပ်းဢႃႈ တိုင်ႇမုင်ႈမွင်းၶၢဝ်းယၢမ်းမၼ်းၼႆႉ တိုင်ႇၸႂ်ၵေႃႈသမ်ႉပိဝ်ၸွမ်းၼႆႉ ၸဵပ်းၵေႃႈသမ်ႉၸဵပ်းၸွမ်းၼႆႉ ၼႆႉၼႆႉ မၼ်းပဵၼ်ဢၼ်ၼိုင်ႈဢၼ်လဵဝ်ၼႃႇ။ ပေႃးမၼ်းပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ မၼ်းလူႉလႆႈ။ ပိူဝ်ႈဝႃႈ ပေႃးမၼ်းပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ မၼ်းထၢင်ႇၼင်ႇလႆႈၼင်ႇၵဝ်ႇၼႃႇ။ မိူၼ်တႃဝၼ်းယင်းတူၵ်းလိၼ်ၼႃႇ တေဝႃႈႁိုဝ်ထၢင်ႇ ပေႃးဝူၼ်ႉတႃဝၼ်းၵေႃႈ ႁႂ်ႈပဵၼ်တႃဝၼ်းၼႆႉ ယႃႇပေၵႂႃႇဝူၼ်ႉတၢင်ႇၸိူဝ်ႉတၢင်ႇလွင်ႈဢႃႈ။ ၵမ်းပေႃးႁဝ်းၵႂႃႇဝူၼ်ႉတၢင်ႇဢၼ်ၼႆႉၵေႃႈ ႁဝ်းလိုမ်းတႃဝၼ်းပႅတ်ႈယဝ်ႉၼႃႇ။တီႈတႄႉ တႃဝၼ်းမၼ်းၵေႃႈ ၽုတ်းဢွၵ်ႇမႃး ဢွၵ်ႇၵၢင်ၼႂ်ၸဝ်ႉ၊ ၵၢင်ဝၼ်းမႃးၵေႃႈတဵင်ႈ ဝၢႆးဝၼ်းမႃးၵေႃႈတူၵ်း။ ဢၼ်ၸဵပ်းတုၵ်ႉၶၵေႃႈ မိူၼ်ၵၼ်ၼၼ်ႉၵူၺ်း ၵူၺ်းၼင်ႇၵဝ်ႇ။ ပေႃးႁဝ်းတူၺ်းပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆၵေႃႈ ၸႂ်ႁဝ်းဢမ်ႇဝၢင်ႇဝိူဝ်ႈ ၸႂ်ႁဝ်းဢမ်ႇၵႂႃႇတၢင်းၼႆႉတၢင်းၼၼ်ႉၼႆႉ ႁၼ်ပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ မၼ်းၸင်ႇၼိုင်ႈလႆႈၼင်ႇၵဝ်ႇသႄႉ။မၼ်းမိူၼ်ႁဝ်းတင်ႈၼမ်ႉဢႃႈ ပေႃးသူၼ်းၾႆး သူၼ်းၾႆး သူၼ်းၾႆး တိၵ်းတိၵ်းၵေႃႈ ပဝ်ႇတိၵ်းတိၵ်း ပေႃးဝႃႈ ၾႆးမၼ်းၶႂ်ႈလွႆးမႃးၵေႃႈ ၼမ်ႉၼႆႉၵေႃႈ ၵႃႈလႆႈၽူတ်ႉၼင်ႇၵဝ်ႇဢႃႈ။ မိူဝ်ႈမၼ်းပႆႇၽူတ်ႉတႄႉတႄႉၼႆႉၵေႃႈ ဢၢႆမၼ်းလႆႈၶိုၼ်ႈယူႇ ဢၢႆၵၼ်း ဢၢႆသင်မၼ်းတႄႉ ၵေႃႈလႆႈ ပေႃးဢၢႆၵၼ်းမၼ်းၶိုၼ်ႈယဝ်ႉၼႆႉ ၵွႆးၵွႆးၽူတ်ႉမႃး။ လႄႈ ပေႃးၽူတ်ႉယဝ်ႉၵေႃႈ ႁဝ်းလႆႈၵိၼ်ၼၼ်ႉၼႃႇ။ ၸႃႉၸိူၵ်ႈၵိၼ်ၼမ်ႉလႅင် လႆႈၵိၼ်ၼမ်ႉလႅင်လီဢႃႈ၊ ၸႃႉၸိူၵ်ႈၵိၼ်ၵႃႇၾီႇ ၼမ်ႉၼူမ်း လႆႈၵိၼ်လီဢႃႈ။ ပေႃးဝႃႈၼမ်ႉမၼ်းၽူတ်ႉ ၼမ်ႉမၼ်းမႆႈၼႆ ႁဝ်းႁူႉၵမ်းလဵဝ်။ ပေႃးႁဝ်းမႃးၵိၼ်တူၺ်း ၼမ်ႉၼႆႉမၼ်းသုၵ်းလူးၼႆ တူမ်ႈသုၵ်းလူးၼႆ ႁူႉၵမ်းလဵဝ်။ ဢၢႆမၼ်းမိူၼ်ပိူၼ်ႈလူး။ ပေႃးၼမ်ႉမၼ်းသုၵ်းလီၼႆၼႆႉ လွင်ႈၽေးလွင်ႈသင်မၼ်းၵေႃႈၼမ်။ လွင်ႈၼႂ်းတွင်ႉၼႂ်းသင်ႁဝ်းၼႆႉၵေႃႈ မၼ်းမၢၼ်ႇၼၼ်ႉၼႃႇ ပေႃးပိူၼ်ႈမၼ်းသုၵ်းလီ။ ပေႃးမၼ်းသုၵ်းလီ ၶဝ်ႈၵေႃႈမိူၼ်ၵၼ်ၼင်ႇၵဝ်ႇ။ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼၼ်ႉၼႃႇ။ ႁဝ်းလူဝ်ႇလႆႈၼႃႇ ၶိုဝ်းလႄႈ ၶဝ်ႈတီႈသုၵ်းၼၼ်ႉ မိူၼ်ၵူၼ်းသုမ်ၾႆးၼၼ်ႉၼႃႇ ၸူၼ်းၾႆးမၼ်းလီ ဢဝ်ၶဝ်ႈသႂ်ႇၵႂႃႇ။ မၢင်ၵေႃႉၵေႃႈ တေဢဝ်ၼမ်ႉဢွၼ်တၢင်း ပေႃးၶဝ်ႈဢမ်ႇပေႃးၼမ်တႄႉ ဢဝ်ၼမ်ႉႁိုင် ပေႃးဢဝ်ၶဝ်ႈသႂ်ႇၵႂႃႇ။ မၢင်ၵေႃႉၵေႃႈ ဢဝ်တင်းၶဝ်ႈတင်းၼမ်ႉမၼ်းၼႃႇ သႂ်ႇၶဝ်ႈၵႂႃႇ တေႃႇထိုင်ၽူတ်ႉၵေႃႈ တဝ်မၼ်းၼႆႉ ထိမ်ႈပႅတ်ႈလႄႈ ဢဝ်သႂ်ႇ ဢဝ်ထၢၼ်ႇမႃးၵူၼ်ႈၼိူဝ်မၼ်းၼႆႉ ၵေႃႈတင်းဢိတ်းၵေႃႈလႆႈၵိၼ်ဢႃႈ။ မၼ်းမိူၼ်ၼၼ်ၼႃႇ။ လႄႈၵေႃႈ မိူၼ်ၼၼ်ၼႆႉ ပေႃးဝႃႈတေဢဝ်ၸႂ်ဝႃႈ တေထတ်းသၢင်လွင်ႈၸႂ်လုမ်းလုမ်းၼႆႉ ဢမ်ႇပိုင်ႈဢိင်လိူဝ်သေ ယုၵ်ႉတႄႉမၼ်းၽဝ်ၼၼ်ႉ ၼႂ်းသၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ ပိူၼ်ႈႁွင်ႉပဵၼ်ယုၵ်ႉၼႃႇ။ ယုၵ်ႉထၢတ်ႈလိၼ်ၼမ်ႉလူမ်းၾႆးၼႃႇ။ လႄႈ ပေႃးတေဢဝ်ၼၢမ်ႇဝႃႈ ဢၼ်လဵဝ် ဢၼ်လဵဝ်ဢမ်ႇလႆႈ၊ မၼ်းပႃးၸွမ်းၵၼ် ၵိုၵ်းၸွမ်းၵၼ်ယူႇ။ ပေႃးဢမ်ႇၸႂ်ႈၼႆ ၸႂ်ၼႆႉ ၵမ်းဝူၼ်ႉတၢင်းလင်ၼႆ ၵမ်းဝူၼ်ႉတၢင်းၼႃႈၼႆ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ၼႆ။ ဢၼ်မၼ်းဝူၼ်ႉလွင်ႈတၢင်းလင်ပူၼ်ႉမႃးၼႆႉ ႁႂ်ႈမီးၺၢၼ်ႇပိင်ႇၺႃႇ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ။ ၵႂႃႇႁၼ် သမ်ႇမႃႇသင်ႇၵပ်ႉပ ဝူၼ်ႉၸွမ်း သမ်ႇမႃႇတိတ်ႉထိ ဝႃႈႁိုဝ်လႃႇ။ တၢင်းလင်ပူၼ်ႉမႃးၼႆႉ မၼ်းယဝ်ႉဢေႃႈ မိူဝ်ႈပူၼ်ႉမႃးၼၼ်ႉ မိူဝ်ႈၵၢင်ၼႂ်ၸဝ်ႉလႄႈသင် မိူဝ်ႈဝႃးလႄႈသင် ပူၼ်ႉမႃးလႄႈသင် မၼ်းတေမီးၽွၼ်းလီသင်လႄႈ ၵုမ်ႇၵႃႈဝူၼ်ႉတိၵ်းတိၵ်းၼႆႉ မၼ်းပေႃးယဝ်ႉဢေႃႈ တေမီးဢၵျူဝ်းသင် လူဝ်ႇလႆႈမီးလွင်ႈတၢင်းႁၼ်ၸိူင်ႉၼႆၽွင်ႈ။ ဢမ်ႇၸႂ်ႈဝႃႈ ဝူၼ်ႉပေႃးဢမ်ႇမေႃၵိုတ်းမေႃလိုဝ်ႈ ပေႃးဢမ်ႇမီးၺၢၼ်ႇထိင်းၸွမ်း ဢမ်ႇမီးသမ်ႇမႃႇတိတ်ႉထိ လွင်ႈတၢင်းႁၼ်မၢၼ်ႇမႅၼ်ႈ တူၺ်းၸွမ်းလွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉ ထိင်းၸွမ်းၼၼ်ႉ ၸင်ႇဝႃႈ ပိင်ႇၺႃႇၼႆႉ မၼ်းလူဝ်ႇလႆႈတူၺ်းၸွမ်းတီႈၸႂ်မၼ်းပဵၼ်ယူႇ။ မၼ်းဝူၼ်ႉတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်။ ဢေႃႈ မၼ်းမိူၼ်ၵူၼ်းတၢႆ။ မၼ်းဝူၼ်ႉတၢင်းၼႃႈၼႆၵေႃႈ ႁူႉဝႃႈမၼ်းဝူၼ်ႉတၢင်းၼႃႈ။ ဢၼ်ဝူၼ်ႉလွင်ႈတၢင်းၼႃႈၼႆႉ မိူၼ်ႁိုဝ် မိူၼ်ၵူၼ်းၼွၼ်းလပ်းဝႆႉ။ မိူဝ်ႈၽုၵ်ႈမႃး တေပဵၼ်ႁိုဝ် ႁဝ်းဢမ်ႇႁူႉဢမ်ႇလၢမ်းလႆႈလူး။ တေပဵၼ်ႁိုဝ် ဝူၼ်ႉယူႇၵေႃႈ လႆႈၵႂႃႇဝူၼ်ႉၵႄႈ။ မၼ်းမိူၼ်ၵူၼ်းၼွၼ်းလပ်းၼႆၼႃႇ၊ ထိုင်တီႈမိုၼ်းတႃမႃးၵေႃႈ ဢမ်ႇမီးသင်ဢၼ်ၼႃႇ။ ၵေႃႈလႄႈ ပေႃးၼင်ႈတဵတ်ႈတဵတ်ႈယဵၼ်ယဵၼ်သီႇသီႇယူႇၼႆၶႃႈ သမ်ႉဝွတ်ႇၼင်ႇၵဝ်ႇ ၼၼ်ႉၵေႃႈ ဢမ်ႇႁႃၵၢၼ်ႁႂ်ႈမၼ်းႁဵတ်းၵေႃႈ ဢၼ်မၼ်းဝူၼ်ႉယူႇ ၵႃႈဝႃႈၵႃႈပဵၼ်ၼႆႉ ၸႂ်ၽူင်ႉယူႇ ဢမ်ႇမီးၶွပ်ႇမီးလႅၼ်ၵႂႃႇတီႈတီႈၼႆႉ ယွၼ်ႉပိူဝ်ႈသင်လႃႇ။ ပီတႄႉတႄႉမၼ်းၵေႃႈ မၼ်းမႃးယဝ်ႉလီဝႃႈ ၸႂ်ၼႆႉ ႁဝ်းထၢင်ႇမႃးဝႆႉယူႇသေႇသေႇ ထၢင်ႇဝႃႈပဵၼ်ၸႂ်ၵဝ် ပဵၼ်ႁူဝ်ၸႂ်ၵဝ် ပဵၼ်မၢၵ်ႇႁူဝ်ၸႂ်ၵဝ် ၸိူင်ႉၼၼ်။ ပီတႄႉမၼ်းၸႂ်ၼႃႇ ပေႃးမၼ်းပဵၼ်တႄႉၼႆ ႁိုင်ၵိုတ်းလႄႈ ႁိုင်ဝူၼ်ႉ ယႃႇပေပေႉၽူင်ႉပေႉပိဝ် ယႃႇပေပေႉဝူၼ်ႉတႂ်ႈဝူၼ်ႉၼိူဝ် မၢင်ပွၵ်ႈတိုၼ်းၶိုၼ်း ဝူၼ်ႉဢမ်ႇၸၢင်ႈလပ်းလူး ဝူၼ်ႉၼၼ်ႉ ဝူၼ်ႉလွင်ႈတႂ်ႈလွင်ႈၼိူဝ်ၼၼ်ႉ ဝူၼ်ႉတူၺ်းလီလီ မၼ်းၼင်ႈၵေႃႈယင်းဝူၼ်ႉယူႇ တေၼွၼ်းၵေႃႈဢမ်ႇၸၢင်ႈၼွၼ်းလီလီ ၸႂ်ၼၼ်ႉ တၢၼ်ႇၼၼ်ႉတၢၼ်ႇယူႇ။ ပေႃးမၼ်းပဵၼ်ႁဝ်းတႄႉၼႆႉ လူဝ်ႇႁိုင်ၵိုတ်းလႆႈဢႃႈ။ ယႃႇပေဝူၼ်ႉၼႆႉ ယႃႇပေၸဵၼ်းၸၢၼ်းၼႃႇ လူဝ်ႇထိင်းလႆႈယူႇ။ ပေႃးမၼ်းပဵၼ်ၶွင်ႁဝ်း ၵွပ်ႈဝႃႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ၸင်ႇဝႃႈမၼ်းပဵၼ်ဢၼတ်ႉတၼၼ်ႉၼႃႇ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ် ၼႆၼႃႇ။ ၼႂ်းလေႃးၵၼႆႉ ၶႂ်ႈၵေႃႈၸိူၵ်ႈၼႃႇၼေႃႈ ဢၼ်ပျေႃႇမူၼ်ႈသိူဝ်းၼၼ်ႉ။ ဢၼ်တုၵ်ႉၶပေႃႇမႃးၼႆႉၵေႃႈ ၽႂ်ၵေႃႈၵူဝ်ၼႃႇ။ ပေႃးဝႃႈလႆႈယိၼ်းဝႃႈ တုၵ်ႉၶၼႃႇဝႃႇ ၶၢၼ်ၸႂ်ၼႃႇဝႃႇ ၵူၺ်းၵႃႈ ႁဵတ်းသင်လႄႈ မၼ်းပဵၼ်တုၵ်ႉၶၼႆႉ ပိူၼ်ႈသွၵ်ႈႁႃယဝ်ႉဝႃႈ။ ႁဵတ်းၸိူင်ႉလႂ်တေပူၼ်ႉလႆႈၼႆႉ ပေႃးလႆႈယိၼ်းဝႃႈ မၼ်းၸဵပ်း မၼ်းတုၵ်ႉၶဝႃႈၼႆၵေႃႈ ပေႃးၶႂ်ႈလႅၼ်ႈယဝ်ႉဝႃႈ။ ၵႂႃႇႁႃၵိၼ်တီႈဢၼ်မၼ်းငၢႆႈငၢႆႈၼႆႉ တီႈဢၼ်မၼ်းလႆႈၵိၼ်လီၼႆႉလႃႈ တီႈဢၼ်မၼ်းႁႃလႆႈငၢႆႈၼၼ်ႉၼႃႇ မၼ်းမိူၼ်ၶိုၼ်းပွၵ်ႈၶိုၼ်းမိူဝ်းၶိုၼ်းတီႈ မႅင်းမူၼ်း တီႈမိူၼ်ႁၼ် မႅင်းမူၼ်းၶဵဝ် တီႈႁၼ်ဢၼ်တူဝ်ဢၼ်ၼဝ်ႈၼၼ်ႉၼႃႇ မၼ်းႁႃလႆႈၵူႈတီႈလူး။ မဵဝ်းၽိုင်ႈၼႆႉၵေႃႈ မၼ်းတေလႆႈႁႃယၢပ်ႇဢိတ်းၼိုင်ႈၼၼ်ႉၼႃႇ မွၵ်ႇမၼ်းသမ်ႉမွၵ်ႇသေႇသေႇလူး။ ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းၵူဝ်ၸိူင်ႉၼၼ်ၼႃႇ၊ ၵူဝ်တုၵ်ႉၶ ၸိူဝ်းဢၼ်သုၶ။ ၵမ်းၼႆႉ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶပေႃႇမႃးၵႃႈႁိုဝ်ၵေႃႈဢမ်ႇၵူဝ်၊ သုၶပေႃႇမႃးၵႃႈႁိုဝ်ၼႆၵေႃႈဢမ်ႇၸူမ်း။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆၵေႃႈ ဢမ်ႇယူႇထႃႇဝရမၼ်ႈၵိုမ်းလႆႈ၊ မၼ်းပဵၼ်ဢၼတ်ႉတ။ သုၶၼၼ်ႉၼႆၵေႃႈ မၼ်းဢမ်ႇယူႇထႃႇဝရမၼ်ႈၵိုမ်းလႆႈ၊ မၼ်းၵေႃႈၸူမ်းၸွမ်း။ ၵမ်းပေႃးယဝ်ႉ မၼ်းတေႁၢႆဢႃႈ၊ ၵမ်းပေႃးၶူဝ်ယဝ်ႉၵေႃႈတေႁၢႆဢႃႈ၊ ၵမ်းပေႃးႁၢႆယဝ်ႉတေၶူဝ်ဢႃႈ။ ၵမ်းပေႃးလီဢဝ်လီႁၢႆႉ ၵမ်းပေႃးႁၢႆႉဢဝ်လီလီဢႃႈ မၼ်းပဵၼ်ထုင်းၸၢင်ႇၶွင်မၼ်းၼႃႇ။ ယူႇၵပ်းလီ ဢမ်ႇတိတ်းလီ၊ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ။ ပေႃးႁဝ်းမေႃၽိုၵ်းယူႇၸွမ်းမၼ်းယဝ်ႉၼႆ ၼႆႉ မၼ်းႁွင်ႉပဵၼ်တြႃး။ ၵူၼ်းႁဝ်းၼႆႉ မၼ်းမေႃၽိုၵ်းယူႇၸွမ်းၼႃႇ၊ ၵႂႃႇၸွမ်းမၼ်းၼိတ်းၼိတ်းၼႃႇ။ ပိူၼ်ႈႁႆႈၵေႃႈႁႆႈ ပိူၼ်ႈၶူဝ်ၶူဝ်ၼၼ်ႉၼႃႇ၊ ပိူၼ်ႈႁႃၵေႃႈႁႃ ပိူၼ်ႈလႅၼ်ႈၵေႃႈလႅၼ်ႈၼၼ်ႉၼႃႇ။ လႅၼ်ႈၸွမ်းၼႂ်းလေႃးၵ တီႈမၼ်းပဵၼ်ယူႇၼၼ်ႉ။ တႄႉၼႂ်းလေႃးၵုတ်ႉတရႃႇၼႆႉ ဢမ်ႇၸႂ်ႈၼႃႇ။ ၵမ်းၼႆႉ တီႈမၼ်းမၢၼ်ႇမႅၼ်ႈ သိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူၺ်းတင်းသဵင်ႈၼႆႉ ထမ်းမီးႁၼ်ၼႆႉ ႁၼ်သင်လႃႇ ႁၼ်ယူႇ ဢူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ပေႃးလၢႆးၸၢင်ႈမၼ်းတႄႉတႄႉ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇ တူင်ႉတွၼ်ႈ ၼႄးသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင်။ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇ တူင်ႉတွၼ်ႈ ၼႄးသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၶၼ်ႇထႃႇၶွင်ၵဝ်။ ထမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ၵေႃႈလူဝ်ႇဝူၼ်ႉၼႄ ႁၼ်ၼႆၼႆႉ ဝူၼ်ႉၼၼ်ႉၼႆႉ ႁၼ်ၼၼ်ႉၼႆႉ ဝူၼ်ႉၼႆႉ တိၵ်းတိၵ်းၵၼ်ၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ႁၼ်တိၵ်းတိၵ်း ဝူၼ်ႉတိၵ်းတိၵ်းၼႆၵေႃႈ ဢတ်ႉတတိတ်ႉထိၼႆႉ မၼ်းတေတူၵ်းၵႂႃႇ။ လွင်ႈတၢင်းႁၼ်ၽိတ်း လွင်ႈတၢင်းဝူၼ်ႉၽိတ်းၼႆႉ မၼ်းတေတူၵ်းၵႂႃႇ။ ပေႃးတူၵ်းၵႂႃႇယဝ်ႉၼႆၵေႃႈ ဢၼ်ၸဵပ်းၵႅၼ်ႇ တူင်ႉတွၼ်ႈ ၼႄးသၢၼ်ႇ တုၵ်ႉၶၼၼ်ႉ ပဵၼ်ၽွၼ်းဢၵျူဝ်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ ယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် တုၵ်ႉၶၶွင်ၵဝ် ၶၼ်ႇထႃႇၶွင်ၵဝ်။ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၶၼ်ႇထႃႇၶွင်ၵဝ် မၼ်းပဵၼ်ဢၼတ်ႉတ။ ႁဵတ်းၸိူင်ႉၼႆ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတူၵ်းၵႂႃႇယဝ်ႉၼႆၵေႃႈ ၽွၼ်းဢၵျူဝ်းမၼ်းၵေႃႈၵိူတ်ႇၶိုၼ်ႈ ႁွင်ႉဝႃႈ ၼိရေႃးထသၸ်ႉၸႃႇ။ တီႈဢၼ်ႁဝ်းဝူၼ်ႉဝၢင်း ဝၢင်းမႃးမိူဝ်ႈၸဝ်ႉၼႆႉ ပဵၼ်မၵ်ႉၵသၸ်ႉၸႃႇ။ ထိုင်တီႈမၵ်ႉမၼ်းတတ်းပႅတ်ႈ သမုတယၼႆႉ မၵ်ႉဢၼ်ဝႃႈၼၼ်ႉ မၼ်းပဵၼ်မၵ်ႉၵသၸ်ႉၸႃႇ။ မၵ်ႉၵသၸ်ႉၸႃႇၼႆႉ ပဵၼ်ဢၵျွင်းသုၶ။ ဢၵျွင်းသုၶၼႆႉ တေႃႇတိုၵ်းသႂ်ႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ဝႃႈပဵၼ်ၵဝ်။ ဢၵျွင်းသုၶသမ်ႉဝႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးၵဝ်တူၵ်းၵႂႃႇယဝ်ႉၼႆၵေႃႈ ဢၼ်ၸဵပ်းၵႅၼ်ႇ တူင်ႉတွၼ်ႈ ၼႄးသၢၼ်ႇၵေႃႈ ႁၢႆၵႂႃႇ၊ ဢၼ်တုၵ်ႉၶၼၼ်ႉၵေႃႈ ႁၢႆၵႂႃႇ။ ပေႃးၶဝ်ႈၵႂႃႇတီႈပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသၸ်ႉၸႃႇ ႁွင်ႉဝႃႈ ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉ ပဵၼ်ႁၢင်ႈဢမ်ႇၵိူတ်ႇ ထဝ်ႈ ပဵၼ်တၢႆ။ ၼၼ်ႉၵေႃႈ ႁွင်ႉဝႃႈ ဢရိယသၸ်ႉၸႃႇသီႇ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယူႇသီႇပိူင်ၼႆႉ။ ၵွပ်ႈပိူဝ်ႈၼၼ်လႄႈ ဢဝ်ၺၢၼ်ႇပိင်ႇၺႃႇ ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉႁဝ်းႁၼ် ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။